ၶိူင်ႈတေတႄႇၸႃႉသေ လူင်းဝိၼ်းတူဝ်းမႂ်ႇၼႆႉၶႃႈၼေႃႈ။ ၶဝ်ႈမႃးတီႈ Setup is starting ၼႆႉၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈ ႁဝ်းၶႃႈၵေႃႈ တေလႆႈပႂ်ႉၼႆႉၶႃႈ။ ပေႃးပဵၼ်ၶွမ်းလုၼ်ႈမႂ်ႇ တီႈပဵၼ် SSD ၼႆႉ မၼ်းတေဝႆးၼႆႉၶႃႈၼေႃႈ။ ဢမ်ႇပေႃးလႆႈပႂ်ႉႁိုင်ၼႆႉၶႃႈၼေႃႈ။ မၼ်းၵေႃႈတေၶဝ်ႈမႃးပုပ်ႉပုပ်ႉၼႆႉ ႁဝ်းၶႃႈၵေႃႈတဵၵ်းတဵၵ်း ယဝ်ႉၵေႃႈၵႂႃႇထႅင်ႈလႆႈ ၶၼ်ႈတွၼ်ႈယဝ်ႉၶၼ်ႈတွၼ်ႈၼႆႉၶႃႈၼေႃႈ။ တေဢမ်ႇၸႂ်ႉၶၢဝ်းယၢမ်းႁိုင်ၼႆႉၶႃႈ။ ၵူၺ်းၵႃႈ ဢၼ်ၼႆႉတူၺ်းမိူၼ်ဝႃႈ မိူၼ် USB မၼ်းပဵၼ် USB 2.0 ၼႆႉၶႃႈၼေႃႈ။ ပေႃးပဵၼ် USB 3.0 ဢၼ်ၼၼ်ႉၵေႃႈပဵၼ် ႁၢတ်ႉတိတ်ႉ ပဵၼ် SSD ပဵၼ်လုၼ်ႈမႂ်ႇၼႆႉၵေႃႈ တေဝႆး ႁဵတ်းၵၢၼ်ဝႆးၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉတေထိူင်းဢိတ်းၼိုင်ႈၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈတေတတ်းဝီႇတီႇဢူဝ်ႇ ပဵၼ်ပၢင်ၶလိပ်ႉပၢင်တွၼ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေႁဵတ်းႁႂ်ႈႁဝ်းၶႃႈ ဝီႇတီႇဢူဝ်ႇမၼ်းယၢဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေ တီႈၼႂ်းဝူင်ႈဝၢင်းတီႈပႂ်ႉယူႇၼႆႉၼႆႉၶႃႈၼေႃႈ ၶႃႈၵေႃႈတေတတ်း ၵိုတ်းပႂ်ႉပႅပ်ႉၼိုင်ႈၼႆႉ ၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးဝႃႈမႃးၶိုၼ်ႈမႃးတီႈၼႃႈၼႆႉၼႆႉၶႃႈၼေႃႈ မၼ်းႁႂ်ႈႁဝ်းၶႃႈသႂ်ႇ သီႇရီႇယႄႇၼမ်ႇပႃႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈမီးၼႆႉ ပဵၼ် မီးပဵၼ်ၽႅၼ်ႇဢေႃႇရီႇၵျိၼ်ႇၼေႃႇၼႆႉၵေႃႈ ပဵၼ်ၽႅၼ်ႇတႄႉမၼ်းၼႆႉၵေႃႈ ႁဝ်းၶႃႈၵေႃႈသႂ်ႇ သီႇရီႇယႄႇၼမ်ႇပႃႇ ၵႂႃႇလႆႈတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇမီးၼႆႉၵေႃႈ ႁဝ်းၶႃႈၵေႃႈတေတဵၵ်းတီႈ I don't have a product key ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈဝႃႈဢမ်ႇမီးၼႆႉၶႃႈၼေႃႈ ၵေႃႈတဵၵ်းတီႈၼႆႈၼႆႉၶႃႈၼေႃႈ။ မၼ်းၵေႃႈတေၶဝ်ႈမႃးဝႃႈ ႁဝ်းၶႃႈ လူင်းဝိၼ်းတူဝ်းဢၼ်လႂ်ၼႆႉၶႃႈၼေႃႈ။ မၼ်းတေမီး ဝိၼ်းတူဝ်း 10 ႁူမ်း ၼႆႉၶႃႈၼေႃႈ၊ ဝိၼ်းတူဝ်း 10 ႁူမ်း ဢႅၼ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ တင်းမီးလၢႆဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီး ဝိၼ်းတူဝ်း 10 ပရူဝ်း ၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းတီႈ ဝိၼ်းတူဝ်း 10 ပရူဝ်း ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၶႃႈၵေႃႈ တေတဵၵ်းတီႈ ၼႅၵ်ႉ ၼႆႉၶႃႈၼေႃႈ၊ ၵႂႃႇထႅင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉၵမ်းၼိုင်ႈၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၵိုတ်းၵႂႃႇႁိုင်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈ တေတဵၵ်းၼႆႉ ၼႂ်းၶိူင်ႈမၢႆထုၵ်ႇ တီႈၼႂ်းသီႇၸဵင်ႇ တီႈၼႆႈၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ၊ တဵၵ်းႁႂ်ႈမၼ်းပဵၼ်ၶိူင်ႈမၢႆထုၵ်ႇၼႆႉၶႃႈၼေႃႈ၊ accept the license term ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ၼႅၵ်ႉ ၼႆႉ ၵႂႃႇထႅင်ႈၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တဵၵ်းတီႈ ၶတ်ႉသတမ်ႇ ၼႆႉၶႃႈၼေႃႈ၊ ဢိၼ်ႇသတေႃး ဝိၼ်းတူဝ်း ဢူင်းလီး ၼႆႉၶႃႈၼေႃႈ။ ပေႃးပဵၼ်တၢင်းၼိူဝ်ၼၼ်ႉ မၼ်းတေဢပ်ႉၵရဵတ်ႉ သင်ဝႃႈၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ တဵၵ်းတီႈၼႆႈၼႆႉၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ မႃးတီႈၼႆႈၼႆႉၶႃႈၼေႃႈ၊ တီႈၼႆႈၼႆႉ ဢၼ်ၼႆႉတေပဵၼ် သိတ်ႉသတႅမ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေပဵၼ် မိူၼ်ၸိူင်ႉတီႈၼႆႈတေပဵၼ် တၢႆးသီႇ ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈပဵၼ် တၢႆးတီႇ ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉတေပဵၼ် တၢႆးတီႇ ၼႆႉၵေႃႈ တေဢၢပ်ႈတေမီးၶေႃႈမုၼ်းဝႃႈ သင်ဝႃႈၸိူင်ႉၼႆၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈၵေႃႈတေလိူၵ်ႈတီႈ သိတ်ႉသတႅမ်ႇ တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၾေႃးမႅတ်ႉ ၼႆႉၶႃႈၼေႃႈ။ ဝိၼ်းတူဝ်း ဢၼ်ၵဝ်ႇမၼ်းဢွၵ်ႇၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ တေလူင်းမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်းတီႈ ၾေႃးမႅတ်ႉ ယဝ်ႉၵေႃႈ တဵၵ်း ဢူဝ်ႇၶေႇ ၼႆႉၶႃႈၼေႃႈ။ ပေႃးလၢင်ႉယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ၊ ႁဝ်းၶႃႈၵေႃႈ တဵၵ်း ၼႅၵ်ႉ ၵႂႃႇလႆႈၼႆႉၶႃႈၼေႃႈ။ ပႂ်ႉႁႂ်ႈမၼ်း ၾေႃးမႅတ်ႉ ယဝ်ႉတူဝ်ႈၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်း 48.8 48.7 ၼႆႉၶႃႈၼေႃႈ၊ မၼ်းသမႂ်ၵၼ် မၼ်းပဵင်းၵၼ်ၼႆႉ ႁဝ်းၶႃႈၵေႃႈ တဵၵ်းတီႈ လႆႈဝႃႈ ၾေႃးမႅတ်ႉ ယဝ်ႉၼႆႉ ႁဝ်းၶႃႈၵေႃႈ တဵၵ်းတီႈ ၼႅၵ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ပေႃးႁဵတ်းၸိူင်ႉၼႆၵႂႃႇၼႆႉၶႃႈၼေႃႈ၊ ဢၼ်ၼႆႉၵေႃႈ တေလိူမ်ႈတႄႇၸႃႉလူင်း ဝိၼ်းတူဝ်း ယဝ်ႉၼႆႉၶႃႈၼေႃႈ။ တီႈၼႆႈၵေႃႈ တေမီးပိူဝ်ႇသႅၼ်ႉမၼ်း လၢတ်ႈၼႄဝႃႈ 1% 2% 3% ၶိုၼ်ႈၵႂႃႇတိၵ်းတိၵ်းၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ၸူၼ်ထိုင်သုတ်းႁင်းၵူၺ်းမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ဢမ်ႇလူဝ်ႇႁဵတ်းသင်ၼႆႉၶႃႈၼေႃႈ၊ လူဝ်ႇပႂ်ႉၵမ်းမဵဝ်းလဵဝ်ၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းဝူင်ႈဝၢင်းတီႈႁဝ်းၶႃႈပႂ်ႉမၼ်းယူႇၼၼ်ႉ ၶႃႈၵေႃႈတေၵိုတ်းဝီႇတီႇဢူဝ်ႇဝႆႉၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ႁဝ်းၶႃႈၵေႃႈတေလႆႈပႂ်ႉ တေႃႇမၼ်းပေႃးထိုင် ႁူဝ်ပၢၵ်ႇတဵမ်ၼႆႉၶႃႈၼေႃႈ၊ 100% ၼႆႉၶႃႈၼေႃႈ။ တွၼ်ႈၼႆႉၵေႃႈ မိူဝ်ႈလဵဝ်ၵေႃႈ လႆႈမႃး 42% ၼႆႉၶႃႈၼေႃႈ။ ၵေႃႈ ဢိတ်းၼိုင်ႈ ႁိုင်ဢိတ်းၼိုင်ႈၼႆႉၶႃႈၼေႃႈ၊ မွၵ်ႈ 20 ၼႃးထီးၼႆႉၶႃႈ၊ 20 မိၼိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးထိုင် 98% ၼႆႉၶႃႈၼေႃႈ။ ပႂ်ႉထႅင်ႈၵမ်းၵူၺ်းၵေႃႈ တေတဵမ် ႁူဝ်ပၢၵ်ႇတဵမ်ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တေလႆႈပႂ်ႉတိၵ်းတိၵ်းၼႆႉၶႃႈၼေႃႈ။ ၼႂ်းဝူင်ႈဝၢင်းတီႈႁဝ်းၶႃႈပႂ်ႉယူႇၼႆႉၼႆႉၶႃႈၼေႃႈ၊ ဢမ်ႇလီပွႆႇႁႂ်ႈမၢၵ်ႇထၢၼ်ႇမၼ်းမူတ်းၼႆႉၶႃႈၼေႃႈ၊ ၾႆးမၼ်းမူတ်းၼႆႉၶႃႈၼေႃႈ၊ ႁဝ်းၶႃႈထုၵ်ႇလီသဵပ်ႇသၢႆဝႆႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးႁဝ်းၶႃႈမၼ်ႈၸႂ်ဝႃႈ ထၢၼ်ႇၾႆးၼူတ်ႉပုၵ်ႉႁဝ်းၶႃႈၼၼ်ႉ ႁႅင်းယူႇၼႆၵေႃႈ ၸႂ်ႉလႆႈလၢႆၸူဝ်ႈမူင်းၼႆၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၵူၺ်းၵႃႈ ၽၢင်ႉသတိ သဵပ်ႇဝႆႉၵေႃႈ တေလီၼႆၶႃႈၼေႃႈ။ မၢင်ပွၵ်ႈမႃး ႁဝ်းဝႃႈမၼ်းဢၢပ်ႈတေတၼ်းယူႇၼႆ မၢင်ပွၵ်ႈ ပေႃးၶိူင်ႈၶွမ်းႁဝ်းၶႃႈၼၼ်ႉ ၸႂ်ႉၶၢဝ်းယၢမ်းၼၢၼ်းၼႃႇ ပူၼ်ႉတီႈၼႆၵေႃႈ မၼ်းၵေႃႈတေဢမ်ႇတၼ်းယဝ်ႉသေ ၾႆးမၼ်းတေမူတ်းၵႂႃႇၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ယႃႇပေၵႂႃႇႁဵတ်းဢီႈသင်မၼ်းၼႆၶႃႈၼေႃႈ။ ၼႂ်းၶၢဝ်းယၢမ်းၸိူင်ႉၼႆၵေႃႈ ပႂ်ႉမဵဝ်းလဵဝ်ၼႆၶႃႈၼေႃႈ။ ၶႂ်ႈႁဵတ်းသင်ၵေႃႈ ၵႂႃႇႁဵတ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵမ် 100 ၼႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈတေၵႂႃႇတၢမ်းၶၼ်ႈတွၼ်ႈမၼ်း ဢၼ်ၼႆႉၶႃႈၼေႃႈ၊ တေႃႇပေႃးယဝ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိူဝ်ထႅင်ႈ ၶၼ်ႈတွၼ်ႈ ၵမ်းလိုၼ်းသုတ်းၼႆႉၶႃႈၼေႃႈ finishing up ၼႆႉၶႃႈၼေႃႈ။ ဢေႃႈၶႃႈ ပိုတ်ႇထႅင်ႈၵမ်းလဵဝ်ၼႆႉၶႃႈၼေႃႈ။ ပေႃးယဝ်ႉၼႆၵေႃႈ မၼ်းၵေႃႈတေ ရီႇသတၢတ်ႉ ယဝ်ႉၵေႃႈတေၵႂႃႇႁင်းၵူၺ်းမၼ်းၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းၶၢဝ်းယၢမ်းၸိူင်ႉၼႆၼႆႉၶႃႈၼေႃႈ USB တီႈႁဝ်းၶႃႈသဵပ်ႇၼၼ်ႉၵေႃႈ ထွတ်ႇဢွၵ်ႇၵေႃႈလႆႈယဝ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းလူင်းယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၼႂ်းဝူင်ႈဝၢင်းၼႆႉၵေႃႈ ထွတ်ႇဢွၵ်ႇလႆႈၵမ်းလဵဝ်ၼႆႉၶႃႈၼေႃႈ။ ဢမ်ႇမီးပၼ်ႁႃၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လူင်းယဝ်ႉယဝ်ႉၼႆႉၶႃႈၼေႃႈ။ ဢမ်ႇလူဝ်ႇၸႂ်ႉၾၢႆႇဢီႈသင်ၼႆၼႆႉယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ယႃႇပေႁႂ်ႈမၼ်း ပုတ်ႉၶဝ်ႈ USB ၵႂႃႇထႅင်ႈၼႆႉၶႃႈၼေႃႈ။ မၢင်ပွၵ်ႈ ပေႃးႁဝ်းၶႃႈတင်ႈ ပုတ်ႉမၼ်းဝႆႉပဵၼ် USB ပဵၼ်ဢၼ်တွင်းသုတ်းၼႆႉၶႃႈၼေႃႈ။ မၼ်းၵေႃႈတေၶဝ်ႈၵႂႃႇပုတ်ႉထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ မၼ်းၵေႃႈတေၶဝ်ႈမႃးတီႈၼႃႈတီႈလူင်းဝိၼ်းတူဝ်းမႂ်ႇထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶႃႈဢမ်ႇလႆႈတင်ႈဝႆႉၸိူင်ႉၼၼ်ၼႆၵေႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ။ ၶႂ်ႈထွတ်ႇၵေႃႈလႆႈ ဢမ်ႇထွတ်ႇၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပိုတ်ႇႁႂ်ႈမၼ်းၶိုၼ်ႈမႃးၼႆႉၶႃႈၼေႃႈ။ ဢေႃႈၶႃႈ မၢင်ပွၵ်ႈၵေႃႈ မၼ်းၵေႃႈတေလႆႈပႂ်ႉႁိုင်ဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶိူင်ႈမၼ်း ႁဵတ်းၵၢၼ်ထိူင်းၼႆၶႃႈၼေႃႈ။ မိူၼ်ၸိူင်ႉ CPU ၼၼ်ႉၵေႃႈပဵၼ် ႁၢတ်ႉတိတ်ႉမၼ်းၸိူဝ်းၼႆႉၼႆၶႃႈၼေႃႈ။ မၼ်းႁဵတ်းၵၢၼ်ထိူင်းၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈ ပေႃးဝႃႈတၢင်းၼႂ်းမၼ်းဢမ်ႇလႅဝ်ၼႆတႄႉၵေႃႈ ႁဝ်းၶႃႈၵေႃႈတေလူင်းယဝ်ႉတူဝ်ႈယူႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သင်ၸိူဝ်ႉဝႃႈမႃးထိုင်တီႈၼႆႈၼႆၶႃႈၼေႃႈ ႁဝ်းၶႃႈၵေႃႈ တီႈၼႆႈၶႃႈၼေႃႈ ပဵၼ်ထႆးလႅၼ်းၼႆၶိုၼ်ႈမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ ယႅတ်ႉ တီႈၼႆႈၶႃႈၼေႃႈ ၵႂႃႇထႅင်ႈၶၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ ပေႃးမႃးထိုင်တီႈၼႆႈ မၼ်းတေမီးဝႃႈ ၶီးပွတ်ႉၼႆၶႃႈၼေႃႈ။ ၶီးပွတ်ႉၼႆႉ ႁဝ်းၶႃႈၵေႃႈတင်ႈပဵၼ်ဢင်းၵိတ်ႉဝႆႉၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း ယႅတ်ႉ ၼႆၶႃႈၼေႃႈ US ၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈထႅင်ႈၶီးပွတ်ႉၼႆၵေႃႈ ထႅင်ႈလိၵ်ႈထႆးၼႆၵေႃႈ ႁဝ်းၶႃႈၵေႃႈ ဢႅတ်ႉ တီႈ လေႇဢဝ်ႉ ၼႆ တီႈၼႆႈၶႃႈၼေႃႈ။ တီႈၼႆႈၵေႃႈ သင်ၸိူဝ်ႉၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ ၵႂႃႇလိူၵ်ႈမိူင်းထႆးၼႆၶႃႈၼေႃႈ။ သင်ၸိူဝ်ႉၽႂ်ဢမ်ႇမေႃၸႂ်ႉလိၵ်ႈထႆးၼႆၵေႃႈ ၶၢမ်ႈၵႂႃႇလႆႈတီႈၼႆႈၼႆၶႃႈၼေႃႈ။ ဢမ်ႇလူဝ်ႇသႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉ တေသႂ်ႇၼႆၵေႃႈ မႃးလိူၵ်ႈတီႈထႆး ထႆးလႅၼ်းၼႆၵေႃႈလႆႈၼႆၶႃႈၼေႃႈ။ တွၼ်ႈတႃႇၵူၼ်းၶႂ်ႈလိူၵ်ႈၽႃႇသႃႇဢီႈသင်ၼႆၵေႃႈ လိူၵ်ႈႁင်းၵူၺ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်ၶီးပွတ်ႉမၼ်းပႃးၼႆၶႃႈ။ ၶႃႈၵေႃႈတဵၵ်းတီႈ ဢႅတ်ႉ လေႇဢဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ႁဝ်းၶႃႈထႅင်ႈၶီးပွတ်ႉၵႂႃႇသွင်ဢၼ်ၼႆၶႃႈၼေႃႈ။ ၶီးပွတ်ႉဢင်းၵိတ်ႉ ယဝ်ႉၵေႃႈ ၶီးပွတ်ႉထႆးၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယဝ်ႉၵေႃႈ ပေႃးမႃးထိုင်တီႈၼႆႈၼႆၶႃႈၼေႃႈ မၼ်းတေႁႂ်ႈႁဝ်းၶႃႈတေႃႇဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈတေႃႇဢိၼ်ႇထႃႇၼႅတ်ႉၼႆၵေႃႈ ဢမ်ႇတေႃႇၵေႃႈ ဢမ်ႇပဵၼ်သင်ၼႆၶႃႈ။ သင်ၸိူဝ်ႉဢမ်ႇမီးၼႆၵေႃႈ တေႃႇၵႂႃႇလႆႈၵမ်းသိုဝ်ႈၼႆၶႃႈၼေႃႈ။ ပေႃးဢမ်ႇမီးၼႆ တီႈၼႆႈၵေႃႈ ႁဝ်းၶႃႈၵေႃႈတဵၵ်းတီႈ I don't have internet ၼႆၶႃႈၼေႃႈ။ တဵၵ်းတီႈ I don't have internet တီႈၼႆႈၼႆၶႃႈၼေႃႈ။ တဵၵ်းသေၶၢမ်ႈၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ continue with limited setup ၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ႁဝ်းတဵၵ်းတီႈ connect now ၼႆႉ ဢမ်ႇလႆႈၶႃႈၼေႃႈ။ တဵၵ်းတၢင်းၼႆႉၼႆၶႃႈၼေႃႈ။ Continue with limited setup ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈၼႆႉၵေႃႈ တေလႆႈပႂ်ႉတေႃႇပေႃးယဝ်ႉၼႆၶႃႈၼေႃႈ။ ၵေႃႈမၼ်းတိုၵ်ႉႁဵတ်း ပွႆႇမၼ်းႁဵတ်းၵၢၼ်ၵႂႃႇႁင်းၵူၺ်းမၼ်းၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇယုင်ႈၵႂႃႇယႃႉသင်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၵေႃႈလႆႈၶိုၼ်ႈမႃးပဵၼ် Windows 10 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈယူႇၼႆၶႃႈၼေႃႈ။ ၵူၺ်းၵႃႈ ၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶွမ်းဢၢတ်ႇၸႃႇ ႁၢတ်ႉတိတ်ႉမၼ်း ဢပ်ႉတဵတ်ႉႁိုင်ဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢပ်ႉတဵတ်ႉ ပေႃးဝႃႈမၼ်း ႁၢတ်ႉတိတ်ႉမၼ်းၸမ်တေလႅဝ်ၸိူင်ႉၼႆၶႃႈၼေႃႈ၊ မၼ်းတေႁဵတ်းၵၢၼ်ထိူင်းၼႆၶႃႈ၊ မၼ်းတေဢမ်ႇဝႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ၶဝ်ႈၸႂ်ႉငၢၼ်းလႆႈ ၸႂ်ႉၵၢၼ်လႆႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ထိူင်းဢိတ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် Windows 10 ၼႆၶႃႈၼေႃႈ။ သင်ၸိူဝ်ႉမႃးတီႈၼႆႈယဝ်ႉၼႆၶႃႈၼေႃႈ ႁဝ်းၶႃႈၵေႃႈမႃးလူင်းၼႆၶႃႈၼေႃႈ။ ၶႂ်ႈလႆႈသင်ၼႆၵေႃႈ လူတ်ႇဢဝ်ၼႂ်းဢိၼ်ႇထိူဝ်ႇၼႅတ်ႉလႆႈၼႆၶႃႈၼေႃႈ။ ယဝ်ႉၵေႃႈ Microsoft ၸိူဝ်းၼႆႉၵေႃႈ လူင်းထီႉလင်ၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးတင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆႉ တေမီးၵႃႈၼႆႉၵူၺ်းၼႆၶႃႈၼေႃႈ။ Desktop ဢမ်ႇပႆႇမီးၼႆၵေႃႈ ႁဝ်းၶႃႈၵေႃႈမႃးတီႈ Personalize ၼႆၶႃႈၼေႃႈ။ တဵၵ်းၶႂႃၼႆၶႃႈ။ ယဝ်ႉၵေႃႈမႃးတီႈ Personalize ၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်လူင်း Windows ယဝ်ႉၼႆၶႃႈၼေႃႈ၊ ၵူၺ်းၵႃႈ မၼ်းပဵၼ်ဢၼ်ထူတ်းလွင်းၸႂ်ႉငၢၼ်းၼႆၶႃႈၼေႃႈ၊ ပဵၼ် free version ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈ activate ၵဵဝ်ႇၸိူဝ်းၼႆႉၼႆၵေႃႈ တေလႆႈၸတ်းၵၢၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သိုဝ်ႉၽႅၼ်ႇတႄႉမၼ်းမႃးလူင်းၼႆၵေႃႈ တေဢမ်ႇမီးယၢပ်ႇ လွင်ႈယၢပ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ပိုၼ်ႉထၢၼ်ၼႆၶႃႈၼေႃႈ၊ ၵၢၼ်လူင်း Windows ၼႆၶႃႈၼေႃႈ၊ 10 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉႁဝ်းၶႃႈမႃးတီႈၼႆႈ ႁဝ်းၶႃႈတေလႆႈမႃးတီႈ theme တီႈၼႆႈၼႆၶႃႈၼေႃႈ၊ ပိုတ်ႇႁႂ်ႈတဵမ်ၸေႃးၸိူင်ႉၼႆၶႃႈၼႃႇ။ ယဝ်ႉၵေႃႈမႃးတီႈဝႃႈ theme ၼႆႉၼႆၶႃႈၼေႃႈ၊ theme ၼႆၶႃႈ။ ယဝ်ႉၵေႃႈ တီႈၼႆႈၼႆႉ တီႈၼႆႈၼႆႉ မၢင်တီႈမၼ်းၵေႃႈ မၢင်ပွၵ်ႈမၼ်းၵေႃႈတေမီး တီႈၼႆႈၼႆၶႃႈၼေႃႈ၊ desktop ၸိူင်ႉၼႆၼႆၶႃႈ။ ၵမ်း ဢဝ် မၼ်းၵႂႃႇသုတ်းၼႆၶႃႈၼေႃႈ။ เมၼူးမၼ်းႁၢႆၵႂႃႇၽွင်ႈၼႆၶႃႈၼေႃႈ။ ပေႃးတီႈတႄႉမၼ်းတေမီးတၢင်းသၢႆႉမိုဝ်းၼႆၶႃႈၼေႃႈ၊ တေမီးမေႇၼူးထႅင်ႈတင်းၼမ်ယူႇၼႆၶႃႈၼေႃႈ။ ဢပ်ႉတဵတ်ႉလုၼ်ႈ တေဢမ်ႇမိူၼ်ၵၼ်ၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၶႂ်ႈဢဝ် desktop ၼႆႉၼႆၶႃႈၼေႃႈ ၵႂႃႇယူႇတီႈၼႃႈၸေႃးၼႆၶႃႈၼေႃႈ၊ This PC ၼႆၶႃႈၼေႃႈ။ တေၶဝ်ႈၵႂႃႇတီႈၼႆႈၵေႃႈလႆႈၼႆၶႃႈၼေႃႈ။ တဵၵ်းတီႈ This PC ၼႆၶႃႈၼေႃႈ။ တီႈၼႆႈဢမ်ႇမီးၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ မၢင်ပွၵ်ႈၼႆႉ မၼ်းၵေႃႈတေမီးယူႇတီႈၼႂ်း Personalize ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇပိုတ်ႇ This PC ၼႆႉ ႁႂ်ႈမၼ်းၶိုၼ်ႈတီႈၼႃႈ desktop လႆႈၼႆၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉ တူၺ်းမိူၼ်မၼ်းမီးပၼ်ႁႃသင်ဢမ်ႇႁူႉၼႆၶႃႈၼေႃႈ။ မၼ်းဢမ်ႇပၼ်ႁဝ်းၶႃႈတင်ႈၼႆၶႃႈၼေႃႈ။ မႃးတီႈၼႆႈ သင်ၸိူဝ်ႉဝႃႈ ၶႃႈမႃးတီႈ theme တီႈၼႆႈၼႆၶႃႈၼေႃႈ။ Theme တီႈၼႆႈၼႆၶႃႈ။ ပေႃးတီႈတႄႉ မၼ်းတေမီးမေႇၼူးၽိူမ်ႉၶိုၼ်ႈမႃးထႅင်ႈတၢင်းၼႆႉဢိတ်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉဢမ်ႇမီးၼႆၶႃႈၼေႃႈ။ ဢေႃႈ တေမီးတၢင်းတႂ်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ၼႃႈၸေႃးမၼ်းလဵၵ်ႉၼႆၶႃႈၼေႃႈ။ ပေႃးပဵၼ်ၶွမ်ႇပိဝ်ႇတႃႇ ၼႃႈၸေႃးၼႃႈယႂ်ႇယႂ်ႇၼၼ်ႉၼႆၶႃႈၼေႃႈ။ မၼ်းၵေႃႈတေမီးတၢင်းၶၢင်ႈၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉမႃးဝႆႉတၢင်းတႂ်ႈသုတ်းသုတ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတဵၵ်းတီႈ desktop icon setting ၼႆၶႃႈၼေႃႈ။ ၵေႃႈၶဝ်ႈမႃးတီႈၼႆႈၼႆၶႃႈၼေႃႈ။ ၵေႃႈမႃးတဵၵ်းတီႈ computer ၼႆၶႃႈၼေႃႈ။ တဵၵ်းထုၵ်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ် user file network ဢမ်ႇၼၼ် control panel ၼႆၶႃႈၼေႃႈ။ ဢၼ်ၸိူဝ်းၼႆႉ ဢဝ်ၵႂႃႇဝႆႉတီႈၼႃႈ desktop လႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းတီႈ apply ၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈ OK ၼႆၶႃႈၼေႃႈ။ ဢေႃႈၶႃႈ တႄႉဝႃႈ ၶႃႈၵႂႃႇတူၺ်းတီႈ desktop ၼႆႉၵေႃႈ This PC ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၶိုၼ်ႈမႃး ဢၼ်ၼႆႉၵေႃႈ တေၶိုၼ်ႈမႃး မႃးယူႇတီႈၼႃႈၸေႃးၼႆႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈတေႃႇ Wi-Fi သင်သင် ယဝ်ႉၵေႃႈ လူတ်ႇ Google Chrome ၼႆႉ ဢၼ်ပဵၼ် Firefox ၸိူဝ်းၼႆႉၵေႃႈ လူတ်ႇလႆႈၼႆႉၶႃႈၼေႃႈ။ ဢမ်ႇမီးလွင်ႈယၢပ်ႇသင်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႂ်းၵၢၼ်လူင်း Windows 10 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ Wi-Fi သင်သင်ၵေႃႈ တေႃႇလႆႈၼႆႉၶႃႈၼေႃႈ။ Driver ဢၼ်လႂ်ၶၢတ်ႇၼႆႉၵေႃႈ ၵႂႃႇလူတ်ႇဢဝ်ၼႂ်းဢိၼ်ႇထိူဝ်ႇၼႅတ်ႉ ၼႂ်းဝႅပ်ႉသၢႆႉ ၶွမ်ႇႁဝ်းၼႆႉၶႃႈၼေႃႈ။ Acer ၵေႃႈ Acer ၼႆႉၶႃႈၼေႃႈ၊ Asus ၵေႃႈ Asus၊ HP ၵေႃႈ HP၊ Dell ၵေႃႈ Dell၊ Lenovo ၵေႃႈ Lenovo ၼႆႉၶႃႈၼေႃႈ။ ၵႂႃႇႁႃလူတ်ႇဢဝ်ႁင်းၵူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။